ၸၢတ်ႈၵွၼ်ႇ သူင်ႁဵတ်းဢၵုသူဝ်ႇလႄႈတၢင်းႁၢႆႉ ၸၢတ်ႈၼႆႉၸင်ႇလႆႈထုၵ်ႇသိူဝ်ၶုပ်းလႄႈငူးတွတ်ႇၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈပွႆႇၶၢဝ်ႇသႂ်ႇတၢင်းၽိတ်းပိူၼ်ႈ ၸၢတ်ႈၼႆႉၸင်ႇလႆႈထုၵ်ႇယႃႈမိူဝ်ႇယႃႈၵွင်ႈတၢႆၼႆယဝ်ႉ။ ၸၢတ်ႈၵွၼ်ႇ သူင်ႁဵတ်းႁၢႆႉပေႃႉလုၵ်ႈမေးလႄႈ ၸၢတ်ႈၼႆႉၸင်ႇလႆႈပဵၼ်ပေႃႈႁၢင်ႉပေႃႈမၢႆႈယူႇႁင်းၵူၺ်းၼႆယဝ်ႉ။ ၸၢတ်ႈၵွၼ်ႇ သူင်ၶႃႈၸိုဝ်ႈသဵင်လႄႈ ၸေႉၼႄးၽူႈထိုဝ်သိၼ်ထိုဝ်ထမ်း ၸၢတ်ႈၼႆႉၸင်ႇလႆႈထုၵ်ႇၾႆးမႆႈၾႃႉၽႃႇလႄႈ တုၵ်ႉၵိၼ်းၸႂ်ၼႆယဝ်ႉ။ ၸၢတ်ႈၵွၼ်ႇ ၵႆႉၶွႆပိူၼ်ႈလႄႈ ဢမ်ႇၼႃႇလူဝ်ႇပိူၼ်ႈ ၸၢတ်ႈၼႆႉၸင်ႇပဵၼ်ၵူၼ်းဢၢႆတူဝ် မဵၼ်တူႇမဵၼ်ၶႅဝ်းၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈႁဵတ်းႁၢႆႉႁင်းပိူၼ်ႈ တႃႇတူဝ်ၵဝ်ႇလႆႈလီ ၸၢတ်ႈၼႆႉၸင်ႇထုၵ်ႇဝူတ်ႈတွပ်ႇလႄႈ ၵႅၼ်ၶေႃးတၢႆၼႆယဝ်ႉ။ ၸၢတ်ႈၵွၼ်ႇ ဢမ်ႇၶႂ်ႈထွမ်ႇၼမ်ႉထမ်းၵႂၢမ်းသွၼ် ၸၢတ်ႈၼႆႉၸင်ႇလႆႈၵိူတ်ႇမႃးပဵၼ်ၵူၼ်းႁူၼူၵ်ႇၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈပႄႉၵိၼ်ပေႃႉထုပ်ႉပွင်ႉလႃႇသတ်ႉတဝႃႇလႄႈ ၸၢတ်ႈၼႆႉၸင်ႇၵိူတ်ႇမႃးပဵၼ်ၵူၼ်းႁိတ်းၶီႈႁဝ်ႈၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈထၢင်ႇလဵၵ်ႉ ယိပ်းယမ်ပိူၼ်ႈ ၸၢတ်ႈၼႆႉၸင်ႇၵိူတ်ႇမႃးပဵၼ်ၵူၼ်းလင်ၶူတ်ႉလင်ငေႃးၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈႁႃတၢင်းၽိတ်းသႂ်ႇပိူၼ်ႈ ႁဵတ်းႁႂ်ႈပိူၼ်ႈလူႉသုမ်း ၸၢတ်ႈၼႆႉၸင်ႇၸပ်းတၢင်းပဵၼ်ႁၢၵ်ႈလိူတ်ႈၼႆယဝ်ႉ။ ယႃႇလိုမ်းပၼ်ႁႅင်းလႄႈ ပႂ်ႉတူၺ်းဝီႇတီႇဢူဝ်ႇမႂ်ႇမႂ်ႇထႅင်ႈသေၵမ်းၶႃႈ။ ယိၼ်းၸူမ်းၶႃႈ။